ပၼ်မိူဝ်ႈလိူၼ်ပူၼ်ႉၵူၺ်း ပေႃးသိုဝ်ႉပၼ်ၵေႃႈထႅင်ႈဢႃႈ။ တူၺ်းတူၺ်းၵွၼ်ႇ ၸွင်ႇတေယႂ်ႇ ၸွင်ႇတေသဵၼ်ႈယႂ်ႇ။ ဢူဝ်း သဵၼ်ႈယႂ်ႇသေဢၼ်ၵဝ်ႇထႅင်ႈၵွၼ်ႇ။ ဢေႃႈ မိူင်းၵူၺ်းၵေႃႈမီး။ ဢူၺ်း သုမ်းတူၺ်းၵွၼ်ႇ ၸွင်ႇတေႁၢင်ႈလီ။ ဢလူဝ်း ႁၢင်ႈလီဝႃႈ ႁၢင်ႈလီ ၶမ်းပေႃးလိူင်ၸိူင်ႉငိုၼ်း။ ဢူၺ်း ပေႃးတၢင်ႇၼိူဝ်ၾဵတ်ႉပုၵ်ႉၵႂႃႇၵွၼ်ႇ။ ၵမ်းတဵမ်ႁၼ်ပႃးသၢႆၶေႃးၶမ်းၵဝ်ယဝ်ႉ။ ဢူၺ်း လိုမ်း လိုမ်း လိုမ်း။ ဢလူဝ်း ႁၢင်ႈလီ ၶႅမ်ႉလႅပ်ႈ။ သဵၼ်ႈၼႆႉ လႆႈသိမ်းမႂ်ႇၵွၼ်ႇ ၵူဝ်ၶမ်းယွမ်း။ ၼၼ်ႉၵေႃႈ သိုပ်ႇၽွင်ႈဢီးသွႆႈဢႃႈဢေႈ။ မီးၶွင်လီၼႆဝႆႉ သမ်ႉ ႁႄႇလူဝ်ႇ ဢီးသွႆႈဢႃႈ၊ မႃးလႄႇၵဝ်ၵမ်းလူး၊ ၵဝ်မီးၶွင်လီတီႈၼႆႈမႂ်းဢေႃႈ။ မႃးၵမ်းလဵဝ်ၼႃႈ။ ၵမ်း။ ဢူၺ်း မႃးလႄႈ မႃးလႄႈ။ မႃးၼင်ႈၵွၼ်ႇလႄႈ။ ဢလူဝ်း မီးလွင်ႈသင်ဢႃႈ သိုပ်ႇၽွင်ႈႁွင်ႉႁႃမႃးၼႆႉ။ သမ်ႉဝႃႈႁႂ်ႈမႃးၵမ်းလဵဝ်။ မီးလွင်ႈသင်ၵွၼ်ႇ မႃးၶႂ်ႈႁူႉ။ ၼႆႉယႃႇ ၼႆႉယႃႇ။ ဢူဝ်ႈ ၵေႃႈသိုဝ်ႉမႃးသၢႆၶေႃးၶမ်းမႃးဝႃႈၼႆမႂ်း။ ဢူၺ်း တင်ႈမၼ်းၵူၺ်း။ ဢလူဝ်း သဵၼ်ႈပႆႇယႂ်ႇလႃႇ။ ၼၼ်ႉၼႃႇ ႁႄႇလူဝ်ႇ သဵၼ်ႈၼႆႉ တႄႉသိုဝ်ႉပၼ်ၵေႃႈ မိူဝ်ႈလိူၼ်ပူၼ်ႉၵႄႈၼႆမႂ်း ပေႃးသိုဝ်ႉပၼ်ၵေႃႈယဝ်ႉ။ ဢလူဝ်း ႁႅင်းလႅင်းၵမ်းၵမ်း ပႆႇသိုဝ်ႉပၼ်မႂ်းလႃႇ။ ၼၼ်ႉၼႃႇ။ ၵႃႈႁိုဝ်ၼၼ်ႉ သၢႆၶေႃးၼၼ်ႉၼႃႇ။ တႄႉမႂ်း ၵေႃႈသမ်ႉပေႃးလိုမ်းတူၺ်းဢေႃႈ။ ဢလူဝ်း ဢလူဝ်း 10 သႅၼ်။ မိူင်းၵူၺ်းဢမ်ႇ 5 သႅၼ်။ ဢလူဝ်း ၵႃႈဝႃႈၵႃႈ။ ဢလူဝ်း ၵႃႈဝႃႈၵႃႈ။ ၽူဝ်မႂ်းၼႆႉ ႁၵ်ႉမႂ်းၼႃႇၼေႃႈ။ ၼၼ်ႉၼေႃႈဝႃႈ လၢႆသိူဝ်ၶၼ်ၶမ်းၶိုၼ်ႈ။ ၶၼ်ၶမ်းၶိုၼ်ႈ တိုၵ်ႉၶႂ်ႈသိုဝ်ႉပၼ်ၵဝ်မႃး။ ၸူမ်းၸွမ်းမႃးဝႃႈ ၶိုဝ်းမေႃႁၵ်ႉၵၼ်ၸိူင်ႉၼႆၵေႃႈ ၵေႃႈလႆႈမိူဝ်းၵွၼ်ႇၼေႃႈဝႃႈ။ ဢဝ် မႂ်းတေမိူဝ်းယူႇႁႃႉ။ တေမိူဝ်းဢဝ်ဝႃႈ။ ၵူႈတႄႉ မိူဝ်ႈလဵင်ႉၼမ်ႉၵတ်းမႂ်း။ ပဵၼ်ႁင် ပဵၼ်ႁင် ၵေႃႈတေမိူဝ်းၵွၼ်ႇၼၼ်ႉၼႃႇ။ တေမိူဝ်းႁဵတ်းသင်ဢေႃႈ။ တေမိူဝ်းႁုင်ၶဝ်ႈႁုင်ၽၵ်းၼၼ်ႉၼႃႇ မႂ်းၼႆႉၵေႃႈ မိူဝ်းၵွၼ်ႇၼၼ်ႉၼႃႇ။ ၵေႃႈမႂ်းတေမဵၼ်လူမ်းၵွၼ်ႇၼႃႇ။ သိမ်းဝႆႉၼႂ်းတူဝ်ၵွၼ်ႇၵႃႈ။ သၸ်ႉၸႃႇထူၼ်ႈသွင် သမုတယ ဢရိယသၸ်ႉၸႃႇ။ သၸ်ႉၸႃႇထူၼ်ႈသွင်ၼႆႉ ပဵၼ်ငဝ်ႈႁၢၵ်ႈတုၵ်ႉၶ ပဵၼ်ပေႃႇသမုတယ ဢရိယသၸ်ႉၸႃႇယဝ်ႉ။ ၶေႃႈသပ်းလႅင်း ဢမုတယ ဢရိယသၸ်ႉၸႃႇ ဢၼ်ၵႆႉႁၼ်ယူႇတီႈၼႂ်းပပ်ႉမူႇငဝ်ႈတင်းၼမ်ၼၼ်ႉ လႆႈႁၼ်ယူႇၸိူင်ႉၼင်ႇၽၢႆႇတႂ်ႈၼႆႉယဝ်ႉ။ တၼ်ႇႁႃႇတၼ်ႇၼႃႇ တၢင်းၶႂ်ႈလႆႈၼႆႉယဝ်ႉ ပဵၼ်တူဝ်ထမ်း ဢၼ်ၸၢင်ႈႁဵတ်းႁႂ်ႈ ၽဝမႂ်ႇ ပတိသၼ်ႇထေႇမႂ်ႇ တေပဵၼ်ထႅင်ႈသေ မီးသၽႃႇဝ ၸပ်းပဵၼ် ႁႂ်ႈၶႂ်ႈလႆႈဢၼ်ၼႆႉ ၶႂ်ႈလႆႈဢၼ်ၼၼ်ႉ ၸိူင်ႉၼင်ႇဝႃႈ ၵႃႇမတၼ်ႇႁႃႇ ၶႂ်ႈၵျေႃႇမူၼ်ႈသိူဝ်းၸွမ်းၵႃႇမ၊ ၽဝတၼ်ႇႁႃႇ ၶႂ်ႈသိုပ်ႇမီးၽဝၵႂႃႇတႃႇသေႇ၊ ဝိၽဝတၼ်ႇႁႃႇ ၶႂ်ႈႁႂ်ႈ ၽဝၶၢတ်ႇသုတ်းသဵင်ႈၼႆႉ မီးဝႆႉသၢမ်ယိူင်ႈယဝ်ႉ။ လေႃးၽ တၢင်းၶႂ်ႈလႆႈလမ်ႇမၢၵ်ႈၼႆႉ မၼ်းႁႅင်းၶိုၼ်ႈယႂ်ႇမႃး။ ငၢႆႈငၢႆႈတႄႉၼေႃႈ ငၢႆႈငၢႆႈတႄႉၼေႃႈ။ လွင်ႈတၢင်းႁၼ်ႁူႉ ၵေႇတု တႃႇတုၵ်ႉၶ ပဵၼ်ပေႃႇသေတႃႉ တႃႇမၼ်းတေပဵၼ်ၼၼ်ႉ ယင်းလႆႈပိုင်ႈဢိင်ပိူၼ်ႈၵွၼ်ႇ။ ဢိင်ၵဝ်ႇတေပိူၼ်ႈသေ သမ်ႉပဵၼ်ဝႃႈ ၸႂ် ဝေႇတၼႃႇ ဝေႇတၼႃႇ သမ်ႉလႆႈပိုင်ႈဢိင်တၢင်းတုမ်ႉတိူဝ်ႉ ၽဝသၸ်ႉၸႃႇၵႂႃႇသေ သိုပ်ႇလၢမ်းတၢမ်းၵၼ်သေ ပဵၼ်လူင်ယူႇ ၸၵ်းၶွၼ်ႇသိုပ်ႇပဵၼ် ပတိၸ်ႉၸသမုပ်ႉပႃႇတယဝ်ႉ။ ဢသင်ၼၼ်ႉၼႆ သူပဵၼ်သင်သူဝႃႈၼႆဢႃႈ။ ဢၼ်ၼၼ်ႉၼေႃႈ သူပဵၼ်သင်သူၼႆႉ ႁႅင်းမႃးၶၢင်ႈႁိုဝ်ႁႃႉ သူၵႂႃႇပဵၼ်သင်မႃးၼႆ ၽိူဝ်ႇၶဝ်ႈသူႁႃႉ။ သူၼႆႉၵေႃႈ သူၵႂႃႇႁၼ်ၽိူဝ်ႇၶႂ်ႈလႆႈၶဝ်ႈၵူၼ်းလႄႈဝႃႈ မေႃႁိုဝ်ႁိုဝ်ႁႃႉႁႃႉၼႆဢႃႈ။ ၽႂ်တေႁူႉလႃႇ ႁွင်ႉၵႂႃႇတၢင်းၼွၵ်ႈမႃး ႁႅင်းမႃးၶၢင်ႈလူင်ႁိုဝ်ႁိုဝ် သင်ၵေႃႈဢမ်ႇလၢတ်ႈ ထၢင်ႇပဵၼ်သင်လူင်ဢႃႈ ဝႃႈ။ သူၼၼ်ႉၼႃႇ။ ႁဝ်းပဵၼ်သင် ဢဝ်ၼွၼ်းလႄႈ ဢၢၼ်ႇလီၵႂႃႇဝႆႉ။ သၢႆၶွင်ႇ မႂ်းၵူၺ်းၵေႃႈ ဢမ်ႇတွၼ်းသိုဝ်ႉပၼ်ပိူၼ်ႈႁေပွၵ်ႈ။ သူၸွင်ႇႁူႉ ဢၼ်ၼၼ်ႉ ႁွင်ႉႁဝ်းၵႂႃႇႁႅင်းမိူဝ်ႈၵႆႈ။ ၵႂႃႇႁဵတ်းသင်လႃႇ။ ၵႂႃႇပၼ်ႁဝ်းတူၺ်းသၢႆၶွင်ႇဝႃႈ ၽူင်းသိုဝ်ႉပၼ်သၢႆၶွင်ႇမႂ်ႇဝႃႈ မႂ်းၵူၺ်းမႂ်ႇဝႃႈ သူၶႂ်ႈႁူႉၵေႃႈ သၢႆၶွင်ႇမၼ်း ဢၼ်တိုၵ်ႉႁွႆႈဝႆႉၼႆႉ တိုၵ်ႉႁႃသိုဝ်ႉပၼ်မိူဝ်ႈလိူၼ်ပူၼ်ႉၵူၺ်း။ သူၼႆႉၵေႃႈ ႁဝ်းၵေႃႈၶႂ်ႈလႆႈ ႁဝ်းၶႂ်ႈသိုဝ်ႉပၼ်သူတႄႉ ဢမ်ႇၸႂ်ႈ လွင်ႈငိုၼ်းလွင်ႈၶမ်းလူင်ၼႆႉ မၼ်းပဵၼ်ႁၢင်ႈလွင်ႈလင်ဢႃႈ ပေႃးႁွႆႈငိုၼ်းႁွႆႈၶမ်းမႃးထႅင်ႈမႃး။ ဢိူဝ်ႈ ၶႂ်ႈႁွႆႈၼၼ်ႉၼႃႇ သူၼႆႉၵေႃႈ။ ၵေႃႈႁွႆႈဢဝ် မၼ်းဢမ်ႇပဵၼ်ႁိုဝ်လူင်ဝႆႉဢႃႈ ႁွႆႈငိုၼ်းႁွႆႈၶမ်းၼႆႉ။ ပိူၼ်ႈၼႆႉ ထၢင်ႇယႂ်ႇဢိတ်းၼၼ်ႉၼႃႇ ပိူၼ်ႈၵေႃႈတေဝႃႈ ႁဝ်းႁၢင်ႈလီၼႆၼၼ်ႉၼႃႇ သူၼႆႉၵေႃႈ။ ႁၢင်ႈလီႁေ ႁွႆႈငိုၼ်းႁွႆႈၶမ်းႁေၼႆၵႃႈ။ သူၼႆႉၵေႃႈ ၵေႃႈၶႂ်ႈလႆႈမိူၼ်ပိူၼ်ႈၵေႃႈလေႃႈ။ သူႁွင်ႉႁူႉသိုဝ်ႉမႃးပဵၼ်ၶႃႈႁိုဝ် သၢႆၶွင်ႇႁဝ်းမႃး 10 သႅၼ်ဝႃႈ မိူင်းၵူၺ်းႁဝ်းမႃး 5 သႅၼ်ဝႃႈ သူတေလူႉႁဝ်းၵႂႃႇၸူးၼႆႉ ႁဝ်းတေဢမ်ႇမီးဢီႈသင်ႁွႆႈလူင်းၵႂႃႇ။ သူဝူၼ်ႉဝႃႈ ပေႃးႁွႆႈငိုၼ်းႁွႆႈၶမ်းဢဝ် ႁၢင်ႈလီၼႃႇၼႆၼေႃႈ။ ဢိူဝ်ႈလေႃႈ သူဢမ်ႇယၢမ်ႈယိၼ်းႁႃႉ။ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းၼႆႉႁၢင်ႈလီပိူဝ်ႈၶိူင်ႈၼႆ။ ႁဝ်းၵေႃႈ သင်ၸိူဝ်ႉဝႃႈ ႁဝ်းလႆႈမႃးႁွႆႈသၢႆၶွင်ႇႁေ မိူင်းၵူၺ်းၶမ်းႁေၼႆတႄႉ သူဝူၼ်ႉတႄႉလူး ႁဝ်းတေႁၢင်ႈလီၵႃႈႁိုဝ်လႃႇ။ ဢလူဝ်း သူၼႆႉၵေႃႈ ၶွင်ဢေႇတႄႉၵေႃႈ သူၵမ်ႇႁိုဝ် ပီႈဢူးတူႉတူင်ႇႁေ ပေႃးမၼ်းႁွႆႈငိုၼ်းႁွႆႈၶမ်း မၼ်းႁိုဝ်ႁၢင်ႈလီလႃႇ။ မၼ်းပဵၼ်ၼၼ်ၵေႃႈဝႃႈ သူၵေႃႈ ပေႃးမၼ်းႁွႆႈငိုၼ်းႁွႆႈၶမ်း ၽႂ်ၵႂႃႇတူၺ်းမၼ်းၼၼ်ႉ သူလႆႈတႄႉ မၼ်းတၢပ်ႈလူဝ်ႇႁဵတ်းၼၼ်ၼေႃႈဝႃႈ။ ၵႆႇႁၢင်ႈလီပိူဝ်ႈၶူၼ်ဝႃႈ ၵႆႇႁွင်ႉတမ်ႇႁၢင်ႈလီ ပေႃးဢမ်ႇမီးၶူၼ် မၼ်းၵေႃႈ ႁၢင်ႈလီပိူဝ်ႈၶူၼ်ၵႃႈ ၵူၼ်းႁၢင်ႈလီပိူဝ်ႈၶိူင်ႈၼႆၼၼ်ႉ ၶွင်ၵူၼ်းမၼ်းႁၢင်ႈလီၼၼ်ႉၼႃႇ သူၶႂ်ႈႁူႉၵေႃႈ။ သူတႄႉ သူတိုၼ်းႁၢင်ႈလီၼႃႇ သူၸၢင်ႈလူဝ်ႇၶႂ်ႈႁွႆႈငိုၼ်းႁွႆႈၶမ်းႁႅင်းလႃႇ သူၵေႃႈ။ ဝၼ်းၼိုင်ႈမႃး ပေႃးႁဝ်းမီးငိုၼ်း ပေႃးဝႃႈႁဝ်းလႆႈၶၢႆတီႈလိၼ်ႁဝ်းတင်းၸၢၼ်းႁေ တီႈသူၼ်ႁဝ်းတင်းႁွင်ႇပုၼ်ႉၼႆတႄႉ သူယႃႇပေမႆႈၸႂ်လွင်ႈၼၼ်ႉ သူဢမ်ႇလၢတ်ႈႁဝ်းၵေႃႈ ႁဝ်းတေသိုဝ်ႉပၼ်သူဢႃႈ။ ၵူၺ်းၼႃႇ သိုဝ်ႉဢမ်ႇသိုဝ်ႉၵေႃႈ သူတိုၼ်းႁၢင်ႈလီဢႃႈ ပေႃးဝႃႈသူၶႂ်ႈႁၢင်ႈလီၵူၺ်းတႄႉ။ သူၶႂ်ႈဝႃႈ သူတိုၼ်းလဝ်ႈၼႃႇ။ သူၶႂ်ႈဝႃႈမၼ်းလဝ်ႈၼႆၵႃႈၼၼ်ႉ။ ပီႈဢူးတူႉတူင်ႇႁေ ပေႃးဢမ်ႇႁွႆႈငိုၼ်းႁွႆႈၶမ်း ၽႂ်မႃးတူၺ်းၼၼ်ႉ ၵမ်ႇႁိုဝ်ႁိုဝ်ၸိူင်ႉၼၼ် ပႃႇလၢၼ်ႉပၢၼ်ႉမိူင်းၸိူင်ႉၼၼ်ၼၼ်ႉ တူၺ်းသူၼႆႉ လႆႈတူဝ်ၶိင်းၵေႃႈ သေသွႆႇ ႁၢင်ႈၵေႃႈႁၢင်ႈလီ။ ဢလူဝ်း ႁၢင်ႈလီ ပေႃးၼႆ သူတိုၵ်ႉၶႂ်ႈႁွႆႈငိုၼ်းႁွႆႈၶမ်းထႅင်ႈ။ သူၶႂ်ႈႁၢင်ႈလီ ၸွမ်းငိုၼ်းၸွမ်းၶမ်းၵူၺ်းႁႃႉ၊ ပိူၼ်ႈႁၢင်ႈလီ ဢေႃႈလႃႇ ၵဵတ်ႇႁဵတ်းၼႆၵမ်းလဵဝ်ၵႂႃႇ။ သူၼႆႉတႄႉ ဢမ်ႇႁူႉႁၢင်ႈ။ ပေႃးၼၼ်ၵေႃႈ ႁဝ်းဢမ်ႇၶႂ်ႈလႆႈဢႃႈ။ ဢိူဝ်ႈ ၼၼ်ႉၼႃႇ လီဢႃႈ၊ ႁဝ်းၵေႃႈ ပေႃးလီဢူၵ်းလီၸႂ်ၼွႆႉ ၼၼ်ႉၼႃႇ။ သူတိုၼ်းလဝ်ႈၼႃႇ သူၵေႃႈ သူတေဢမ်ႇၶႂ်ႈလႆႈဢႃႈ။ ဢမ်ႇၶႂ်ႈလႆႈဢႃႈ။ တႃႇလီႁၵ်ႉပိူၼ်ႈၼႆလႃႈ။ သၢႆၼွင်ႉၼၼ်ႉ မႃးႁိမ်းၼၼ်ႉၼႆ ႁဝ်းဢေႃႈ မၼ်းၵႅမ်ႈသူႁေဝႃႈ။